မႂ်ႇသုင်ထိုင် ပီႈၼွင်ႉၽူႈႁပ်ႉထွမ်ႇငိၼ်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉ တူၵ်းမႅၼ်ႈယူႇၼႂ်းဝၼ်းထီႉ 28 လိူၼ်ထူၼ်ႈ 5 ပီ 2026 ၼႆၶႃႈလႄႈ ႁဝ်းၶႃႈမႃးႁူပ်ႉထူပ်းၵၼ် ၼႂ်းတွၼ်ႈၶၢဝ်းယၢမ်းၵၢင်ၶမ်ႈၸွမ်းၵၼ်ၶႃႈ။ တွၼ်ႈတႃႇၶမ်ႈၶိုၼ်းဝၼ်းမိူဝ်ႈၼႆႉၵေႃႈ ၶႃႈလႆႈယိပ်းယူႇတင်းသွင်ႁူဝ်ၶေႃႈၶၢဝ်ႇသေ တေမႃးတၢင်ႇထိုင်ၼႄ ပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵႂႃႇယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ တပ်ႉမတေႃႇၸႂ်ႉၶိူင်ႈမိၼ်တိုၵ်း ပၼ်ႇလဵပ်ႈဢွင်ႈတီႈႁူဝ်ပဝ်ႈလူင် ၶွင်ႇသီႇၶိုၼ်းၸိုင်ႈတႆး လူင်းႁူပ်ႉထူပ်းၵူၼ်းမိူင်း။ ႁူဝ်ၶေႃႈၶၢဝ်ႇထီႉသွင် ၼႃႇသႃႇ ၶပ်းၶိုင်တႃႇတေၵႂႃႇယူႇသဝ်းလႆႈ ၼိူဝ်လိူၼ်ၶၢဝ်းႁိုင် ဝႃႈၼႆၶႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တႅမ်ႈတၢင်ႇဝႆႉဝႃႈ တပ်ႉမတေႃႇသိုၵ်းမၢၼ်ႈ ၸႂ်ႉၶိူင်ႈမိၼ်တိုၵ်း ပၼ်ႇလဵပ်ႈဢွင်ႈတီႈႁူဝ်ပဝ်ႈလူင် ၶွင်ႇသီႇၶိုၼ်းၸိုင်ႈတႆး လူင်းႁူပ်ႉထူပ်းၵူၼ်းမိူင်းၼႆ ၸွမ်းၵၼ်ၶႃႈ။ မိူဝ်ႈၼႂ်းဝၼ်းထီႉ 27 လိူၼ်ထူၼ်ႈ 5 ပီ 2026 လိူၼ် 7 မႂ်ႇ 12 ၶမ်ႈ ပီတႆး 2120 ၼီႈ ၽွင်းႁူဝ်ပဝ်ႈလူင် ၶွင်ႇသီႇၶိုၼ်းၸိုင်ႈတႆး ၸွမ်သိုၵ်းလူင် ၸဝ်ႈယွတ်ႈသိုၵ်း ႁွတ်ႈၽႅဝ်ဝၢၼ်ႈၼၢင်း ဢိူင်ႇၶူဝ်ဢုတ်ႇ ၸႄႈဝဵင်းၶူဝ်လမ် ၶူဝ်ၶမ်းၼၼ်ႉ သိုၵ်းမၢၼ်ႈၸႂ်ႉၶိူင်ႈမိၼ်တိုၵ်း လမ်းၼိုင်ႈ ပၼ်ႇလဵပ်ႈသဵတ်ႈၸမ် တီႈဝၢၼ်ႈၼၢင်းၼၼ်ႉ ဝႃႈၼႆၶႃႈဢေႃႈ။ ဝၢႆးသေ ၸွမ်သိုၵ်းလူင် ၸဝ်ႈယွတ်ႈသိုၵ်း ႁူဝ်ပဝ်ႈလူင် ၶွင်ႇသီႇၶိုၼ်းၸိုင်ႈတႆး လႆႈတၢင်ႇတီႈ ထၢတ်ႈၸွမ်ၵွင်းမူး မင်ႇၵလႃႇပူၵ်းပွင် ဝၢၼ်ႈၼႃးမွၼ် မိူင်းပၼ်ႇယဝ်ႉ လႆႈသိုပ်ႇပွၵ်ႈၶၢဝ်းတၢင်း သူႇၸႂ်ႉပေႃႈမႄႈၵူၼ်းမိူင်းၼၼ်ႉ တႃႇတီႈၵုမ်းၵမ် ႁွတ်ႈၽႅဝ်ဝၢၼ်ႈၼၢင်း ဢိူင်ႇၶူဝ်ဢုတ်ႇ ၸႄႈဝဵင်းၶူဝ်လမ် ၼႂ်းဝၼ်းထီႉ 26 4 လိူၼ် 2026 ယဝ်ႉ ထိုင်မႃးၶၢဝ်းယၢမ်းပွတ်းၼႂ် 10 မူင်း ဝၼ်းထီႉ 27 5 လိူၼ် 2026 မိူဝ်ႈဝႃးၼၼ်ႉ ႁိူဝ်းမိၼ်တိုၵ်းလႆႈမႃးမိၼ်ပၼ်ႇလဵပ်ႈလူင်းၸမ် ဢမ်ႇယွမ်းႁူၵ်းႁွပ်ႈ။ ၼႂ်းၵၢၼ်မိၼ်ၼၼ်ႉ ၵမ်းဢွၼ်တၢင်း မိၼ်ၵႆသေတႃႉ ဝၢႆးၼၼ်ႉ မိၼ်လဵပ်ႈၸမ်လူင်းၵမ်းၶၵ်ႉသေ ၼႄၽၢင်ႁၢင်ႈလွတ်ႇငိုတ်ႈပႃးဝႆႉယူႇ။ ၵဵဝ်ႇၵပ်းလူၺ်ႈလွင်ႈ သိုၵ်းတပ်ႉမတေႃႇ ဢဝ်ၶိူင်ႈမိၼ်တိုၵ်းမႃးပၼ်ႇလဵပ်ႈၼႆႉ ၽၢႆႇတပ်ႉမတေႃႇလၢတ်ႈဝႃႈ ပဵၼ်ၵၢၼ်ၽိုၵ်းၼႆသေတႃႉ လႆႈထတ်းဢၢၼ်ႇၵၢၼ်မိၼ် ဢမ်ႇၸႂ်ႈၵၢၼ်ၽိုၵ်း။ ပၼ်ႇလဵပ်ႈလၢႆၵမ်းထပ်းၵၼ်သေ ၼႄၽၢင်ႁၢင်ႈပဵၼ်လွင်ႈလွတ်ႇငိုတ်ႈ ဢမ်ႇဝႆႉၼႃႈတႃၵၼ် လူလၢႆၵၼ် တေလႆႈႁၼ်ၼင်ႇၼႆ။ ယွၼ်ႉၽၢႆႇတပ်ႉမတေႃႇ ဢဝ်ၶိူင်ႈမိၼ်ပၼ်ႇလဵပ်ႈၼႆႉသေ ႁူဝ်ပဝ်ႈလူင် ၶွင်ႇသီႇၶိုၼ်းၸိုင်ႈတႆး လႆႈၼပ်ႉသွၼ်ႇဝူၼ်ႉထိုင် လွင်ႈၵၢၼ်ငမ်းယဵၼ်ၸိုင်ႈမိူင်းသေ ဢမ်ႇလႆႈၸီႉသင်ႇၵၢၼ်သိုၵ်း တုမ်ႉတွပ်ႇသင်ၶိုၼ်း။ ထႅင်ႈၽၢႆႇၼိုင်ႈၵေႃႈ ၶၢဝ်းတၢင်းပွၵ်ႈၼႆႉ ပဵၼ်ၵၢၼ်ပူၵ်းပွင် သူႇၸႂ်ႉႁူပ်ႉထူပ်းၵူၼ်းမိူင်း ၼႂ်းပိုၼ်ႉတီႈဢုပ်ႉပိူင်ႇၵူၺ်းလႄႈ ဢမ်ႇလႆႈႁၢင်ႈႁႅၼ်းၵၢၼ်သိုၵ်းဢီႈသင်ၼႆၶႃႈဢေႃႈ။ ၸွမ်ၸိုင်ႈ ဢူးမိၼ်းဢွင်ႇလၢႆႇ ပိုၼ်ၽၢဝ်ႇမီးၽႅၼ်ၵၢၼ်သၢင်ႈငမ်းယဵၼ် ပၢၵ်ႇဝၼ်းသေတႃႉ ၸွမ်းၼင်ႇလၢႆးသၢင်ႈၼႆႉသေ ပဵၼ်ၽၢင်ႁၢင်ႈ ဢမ်ႇၶူပ်းငၢမ်ႇၵၼ် တႃႇသၢင်ႈၵၢၼ်ငမ်းယဵၼ်ဝႆႉ ၼႂ်းၵႄႈသွင်ၽၢႆႇ သၢင်ႈတုမ်ႉတိူဝ်ႉပႃး လွင်ႈယုမ်ႇယမ်ၵၼ်ယူႇၼႆၶႃႈဢေႃႈ။ ၸူဝ်ႈၶၢဝ်းၶိဝ်းၼႆႉၵေႃႈ သိုၵ်းမၢၼ်ႈတေတူၺ်းႁၼ်ဝႃႈ ၸွမ်သိုၵ်းလူင် ၸဝ်ႈယွတ်ႈသိုၵ်း လူင်းသူႇၸႂ်ႉပေႃႈမႄႈၵူၼ်းမိူင်း လၢႆပိုၼ်ႉတီႈလႄႈ မၼ်းတေၶတ်းႁူၶတ်းတႃသိုၵ်းမၢၼ်ႈဝႆႉၶႃႈၼေႃႈ။ သိုပ်ႇသေၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ ၼႃႇသႃႇ ၶပ်းၶိုင်တႃႇတေဢွၵ်ႇၵႂႃႇယူႇသဝ်း ၼိူဝ်လိူၼ်ၶၢဝ်းႁိုင်ၼႆ ၸွမ်းၵၼ်ၶႃႈ။ ၸုမ်းဢႃႇၵႃႇသ မိူင်းဢမေႇရိၵၢၼ်ႇ ႁၢႆးငၢၼ်းၼႄဝႆႉ လွင်ႈႁၢင်ႈႁႅၼ်းတႃႇတေၵႂႃႇၵေႃႇသၢင်ႈ ဢွင်ႈတီႈယူႇသဝ်းၼိူဝ်လိူၼ်ၼႂ်းၼၼ်ႉ လႆႈႁၼ်မီးပႃးႁုၼ်ႇၸၢၵ်ႈ ဢၼ်ၵႂႃႇမႃးလႆႈလႄႈ ၶိူင်ႈတရူၼ်းၸိူဝ်းၼႆႉၼႆၶႃႈ။ တႃႇတေၵႂႃႇလဵပ်ႈႁဵၼ်းၼိူဝ်လိူၼ်ၼၼ်ႉ ၸုမ်းၼႃႇသႃႇ ဝၢင်းၽႅၼ်ဝႆႉယူႇလၢႆလၢႆၶၵ်ႉတွၼ်ႈ။ ၼိုင်ႈ တေပွႆႇႁုၼ်ႇၸၢၵ်ႈၼိူဝ်လိူၼ် တွၼ်ႈတႃႇတေၸၢမ်းတူၺ်း လွၵ်းလၢႆးပၢႆးၸၢင်ႈလႄႈ တႃႇၵႂႃႇလဵပ်ႈႁဵၼ်းပိုၼ်ႉတီႈၼိူဝ်လိူၼ်။ သွင် ပေႃးထိုင်မႃးၼႂ်းပီ 2029 မုင်ႈမွင်းဝႆႉဝႃႈ တေၵႂႃႇတႄႇၵေႃႇသၢင်ႈႁူင်းၵေႃႇၵၢႆႇ ဢွင်ႈတီႈဢၼ်တေယူႇသဝ်းလႆႈတႃႇသေႇ။ သၢမ် တေပၼ်ပုၼ်ႈၽွၼ်း ၸဝ်ႈႁူႉမေႃ ၽၢႆႇဢႃႇၵႃႇသၶဝ် ပၼ်ႇပုတ်ႈၵၼ်ၵႂႃႇႁဵတ်းၵၢၼ်လဵပ်ႈႁဵၼ်းတီႈၼိူဝ်လိူၼ်ၼႆယဝ်ႉ။ ၶွမ်ႇပၼီႇဢႃႇၵႃႇသ တီႈၶဝ်ႈဝႃႈ ၼႂ်းၵၢၼ်ၶၵ်ႉတွၼ်ႈ ဢၼ်တေၵေႃႇသၢင်ႈၶိူင်ႈၸၢၵ်ႈၸိူဝ်းၼၼ်ႉ ဢမေႇရိၵႃႇၼႆႉ မီးၵၢင်ၸႂ်ၶႂ်ႈၶိုၼ်ႈၵႂႃႇၼိူဝ်လိူၼ်ထႅင်ႈၵမ်းၼိုင်ႈ ၵွၼ်ႇၸွမ်ၸိုင်ႈ တေႃႇၼႄႇထရမ်ႉ ပႆႇလိုဝ်ႈတၼ်းႁဵင်းပဵၼ်ၸွမ်ၸိုင်ႈ ၼႂ်းပီ 2029။ ၵူၺ်းၵႃႈ တႃႇတေသူင်ႇၶိုၼ်ႈၵႂႃႇၼိူဝ်လိူၼ်ထႅင်ႈၵမ်းၼိုင်ႈၼႆႉ ၸုမ်းၼႃႇသႃႇ မိူင်းဢမေႇရိၵၢၼ်ႇ လႆႈၶဵင်ႇတႃႉၵၼ်တင်းမိူင်းၶႄႇဝႆႉ။ ယွၼ်ႉဝႃႈ ပေႃးထိုင်မႃးပီ 2030 ၸိုင် မိူင်းၶႄႇၵေႃႈ မီးဝႆႉၶပ်ႉမၢႆ တႃႇၵူၼ်းတေၵႂႃႇယူႇသဝ်းလႆႈၼိူဝ်လိူၼ်ၼႆၶႃႈ။ မိူဝ်ႈလိူၼ်မၢတ်ႉၶျ်ပူၼ်ႉမႃးၼႆႉ ၸုမ်းၼႃႇသႃႇ ယၢမ်ႈပိုၼ်ၽၢဝ်ႇဝႃႈ ပေႃးထိုင်မႃးပီ 2032 ၸိုင် တေဢၢၼ်းၵႂႃႇၵေႃႇသၢင်ႈပၼ်တီႈယူႇသဝ်း ဢၼ်ၸႂ်ႉတိုဝ်းႁႅင်းထၢတ်ႈသူဝ်ႇလႃႇလႄႈ ၼိဝ်းၶလီးယႃး တီႈၼိူဝ်လိူၼ် တေသဵင်ႈငိုၼ်းမွၵ်ႈ 20 ပီႇလီႇယၼ်ႇတေႃႇလႃႇ။ ၵဵဝ်ႇၵပ်းလူၺ်ႈလွင်ႈၸိူဝ်းၼႆႉသေ ၽူႈမီးၸၼ်ႉသုင် တီႈၸုမ်းၼႃႇသႃႇၵေႃႈလၢတ်ႈဝႃႈ တႃႇတေၶိုၼ်ႈၵႂႃႇပၵ်းသဝ်းလႆႈၼိူဝ်လိူၼ်ၼၼ်ႉ ဢမေႇရိၵၢၼ်ႇ တိုၼ်းတေဢမ်ႇမီးဝၼ်းယွမ်းၵၢၼ်ႉထွႆလင် ဝႃႈၼႆၶႃႈဢေႃႈ။ တေလႆႈဝႃႈ မိူင်းဢမေႇရိၵၢၼ်ႇ မိူင်းၶႄႇ မိူင်းရတ်ႉသျႃးၶဝ်ၸိူဝ်းၼႆႉ ဢွၼ်ၵၼ်ႁိမ်ၵၼ်ၶိုၼ်ႈၼိူဝ်လိူၼ်ဝႆႉၶႃႈၼေႃႈ။ ၵူၺ်းၵႃႈဝႃႈ တွၼ်ႈတႃႇပီႈၼွင်ႉသိုၵ်းတႆးႁဝ်းၶႃႈ မၢင်ၸုမ်းသမ်ႉ ပေႉၵိၼ်ၵူၼ်းမိူင်း ဢဝ်ၵူၼ်းမိူင်းတၢႆယူႇ ၶိုၵ်ႉၶိုၵ်ႉယႂ်ႇယႂ်ႇ ဢမ်ႇထၢတ်ႇဢမ်ႇဝၢႆးၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ။